และผู้สูงอายุทั่วประเทศ ร่วมสร้างสังคมดิจิทัลอาเซียนที่ปลอดภัยไปด้วยกัน ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ช่วงนี้ได้ยินคนบ่นกันเยอะเลยนะ เรื่องความไม่โปร่งใสเนี่ย ใช่ แต่รู้ไหมล่ะ ว่าจริงๆ แล้วพวกเราช่วยกันได้นะ หืม ทำยังไงหรอ เดี๋ยวนี้มีช่องทางร้องเรียนที่เข้าถึงง่าย แจ้งเบาะแสได้สะดวกมาก อย่างสายด่วน ป.ป.ช. 1205 อ๋อ แบบนี้ทุกคนก็มีส่วนทำให้บ้านเราดีขึ้นได้จริงๆ แน่นอน การต่อต้านทุจริตจะสำเร็จได้ ก็เพราะคนอย่างเราร่วมมือกัน สำนักงานประชาสัมพันธ์ที่ 3 กรมประชาสัมพันธ์ พวกเราข้าราชการไทย รวมหัวใจรับใช้ประชาชน ด้วยความซื่อตรง จะยากเย็นเพียงใด เรายังมั่นคงสร้างสรรค์สังคม เพื่อความสุขที่ยั่งยืนตลอดไป อยากใช้สิทธิ์ 30 บาท รักษาทุกที่ที่คลินิกทันตกรรม เพียงสังเกตโลโก้ 30 บาท รักษาทุกที่ ก็สามารถรับบริการ อุดฟัน ถอนฟัน ขูดหินปูน เคลือบหลุมร่องฟัน เคลือบฟลูออไรด์ ไม่เสียค่าใช้จ่าย ใช้แค่บัตรประชาชน ไม่ต้องรอคิวนาน สอบถามข้อมูลเพิ่มเติมโทร สายด่วน สปสช. 1330 ၸွင်ႇႁူႉၶႃႈႁိုဝ် ပွတ်းႁွင်ႇၸိုင်ႈထႆး ႁူပ်ႉထူပ်းၺႃးပၼ်ႁႃၵၢၼ်ၽဝ် သုင်ႁႅင်းတိူဝ်းလိူဝ်သေ 10 လၢၼ်ႉႁႆႈ။ ႁူဝ်ပၢၵ်ႇမၼ်း 90% ၾႆးမႆႈပႃႇထိူၼ်ႇၼၼ်ႉ လုၵ်ႉတီႈၵူၼ်းႁဝ်းၶႃႈၽဝ် ႁႃတၢင်းၵိၼ်တၢင်းယမ်ႉ ယႃႈယႃၼႂ်းထိူၼ်ႇၶိူဝ်း လႄႈၵၢၼ်ၽဝ်ဝၢႆးလိူဝ်သေ ႁဵတ်းၵၢၼ်ႁႆႈၵၢၼ်သူၼ် ဢမ်ႇဝႃႈတေပဵၼ် ၽိူင်း တူၼ်ႈၶဝ်ႈ တူၼ်ႈၶဝ်ႈၵၢပ်ႇ ဢၼ်ၽုၵ်ႇလဵင်ႉတူဝ်သတ်းၼၼ်ႉ ၼႆႉယဝ်ႉၶႃႈ ပဵၼ်ပၼ်ႁႃႁဵတ်းႁႂ်ႈၵိူတ်ႇမွၵ်ႇၵႂၼ်းၵွင်ႉ PM 2.5 ပဵၼ်ၽေးႁဵတ်းႁႂ်ႈတုမ်ႉတိူဝ်ႉထိုင်ပၢႆးယူႇလီႁဝ်းၶႃႈ ဢသၢၵ်ႈႁဝ်းၶႃႈၵေႃႈတေပွတ်း တုမ်ႉတိူဝ်ႉထိုင်တၢင်းပဵၼ်ပွတ်ႇ တၢင်းပဵၼ်ၵႅၼ်ႇသႃႇ တၢင်းပဵၼ်ႁူဝ်ၸႂ်လႄႈ ဢွၵ်းဢေႃ လူႉၵွႆလႆႈၼႆၶႃႈ။ ႁွင်ႈၵၢၼ်ပၢႆးသၢႆႈလႄႈထႅၵ်ႉၼူဝ်ႇလူဝ်ႇၸီႇတၢင်းမိူင်းၸိုင်ႈထႆး ယွၼ်းၽိတ်ႈမွၵ်ႇႁႂ်ႈပေႃႈမႄႈပီႈၼွင်ႉၶဝ်ၵိုတ်းလိုဝ်ႈၵၢၼ်ၽဝ် ပၼ်ၸၼ်ႉလူမ်းသႅၼ်ႈသႂ်ဢၼ်လီ တႃႇလုၵ်ႈတႃႇလၢၼ်ႁဝ်းၶႃႈ ၸွမ်းတွၼ်ႈၶူင်းၵၢၼ်ဝၢင်းၽႅၼ်ၵၢၼ်ၸႂ်ႉတီႈလိၼ် တႃႇတေလူတ်းယွမ်းၾုၼ်ႇ PM 2.5 လူၺ်ႈတၢင်းမုင်ႈမွင်းႁႂ်ႈလီသေ ဝ.ช. สำนักงานวิจัยแห่งชาติ ယွၼ်းၽိတ်ႈမွၵ်ႇပီႈၼွင်ႉႁဝ်းၶဝ်မႃးႁူမ်ႈပဵၼ်ၸုမ်းလဵဝ်ၵၼ်တင်းၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်ၵႄႈလိတ်ႈပၼ်ႁႃၾႆးမႆႈပႃႇထိူၼ်ႇ မွၵ်ႇၵႂၼ်းၵွင်ႉၵႂၼ်းမူဝ်းလႄႈၾုၼ်ႇလဵၵ်ႉလဵၵ်ႉ PM 2.5 ၶႃႈ။ သင်ဝႃႈထူပ်းႁၼ်ၾႆးမႆႈ ၵပ်းသိုပ်ႇၵႂႃႇတိူင်ႇလၢတ်ႈလႆႈတီႈဢွင်ႈတီႈၵႄႈလိတ်ႈပၼ်ႁႃၾႆးမႆႈပႃႇထိူၼ်ႇလႄႈမွၵ်ႇၵႂၼ်း ၸႄႈတွၼ်ႈၵဵင်းမႂ်ႇ မၢႆၾူၼ်း 053-112-808 ၼႆၶႃႈဢေႃႈ။ ၸႄႈတွၼ်ႈၵဵင်းမႂ်ႇၶႃႈ ဢွၵ်ႇပၵ်းပိူင်မၢႆမီႈ ႁႄႉၵင်ႈၵႄႈလိတ်ႈပၼ်ႁႃမွၵ်ႇၵႂၼ်းၵွင်ႉၵႂၼ်းမူဝ်းလႄႈၾုၼ်ႇလဵၵ်ႉလဵၵ်ႉ PM 2.5 ၼႂ်းပိုၼ်ႉတီႈတီႈလႂ်ဢၼ်ဢမ်ႇလႆႈၶႂၢင်ႉႁႂ်ႈၽဝ် ၽၢၼ်ႇမႃးတီႈဢႅပ်ႉပလီႇၶေးသျိၼ်း ၾႆးလီ ႁၢမ်ႈၽဝ်ၵမ်းလဵဝ်ၼႆၼၼ်ႉၶႃႈ။ ယႃႇပေၽဝ်လႃးလႃး ဢမ်ႇဝႃႈတေပဵၼ်တီႈၵၢင်ပၢင်ႇ ဢွင်ႈတီႈႁၢမ်ႈၽဝ်ၵူၺ်းယူႇယုၵ်းယၵ်း မႆႉမႆႉမႆႉတွၵ်ႇ ၵူႈဢၼ်ၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 1 လိူၼ် 1 ဢိင်းၵလဵတ်ႈ 2026 တေႃႇထိုင် ဝၼ်းထီႉ 31 လိူၼ် 5 2026 ၼႆႉ ၽူႈလႂ်ၽႂ်ႁဵတ်းၽိတ်းပၵ်းပိူင် တေၺႃးတူဝ်တၢမ်ႇတၢင်းၽိတ်းၸွမ်းၼင်ႇပၵ်းပိူင်မၢႆမီႈၵမ်းလဵဝ်ၼႆၼၼ်ႉၶႃႈ။ လူၺ်ႈတၢင်းမုင်ႈမွင်းႁႂ်ႈလီသေ ႁွင်ႈၵၢၼ်ထၢၼ်ထႃၼႃႉၵေႃႈၵပ်းသိုပ်ႇၸႄႈတွၼ်ႈၵဵင်းမႂ်ႇ မႃးႁူမ်ႈပဵၼ်ၸုမ်းလဵဝ်ၵၼ်တင်းၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်ႁၵ်ႉသႃသၽႃႇဝၾိင်ႈတိုၼ်းပဵၼ် ႁဵတ်းႁႂ်ႈၸၼ်ႉလူမ်းထူၺ်ႈၸႂ်ဢၼ်လီ တွင်ႉၾႃႉသႅၼ်ႈသႂ် ဢမ်ႇမီးမွၵ်ႇၵႂၼ်းၵွင်ႉၵႂၼ်းမူဝ်း။ ၸွင်ႇႁူႉၶႃႈႁိုဝ် ၵႂၼ်းမူဝ်းၵႂၼ်းၾႆးဢၼ်ၽဝ်ယူႇတီႈၵၢင်ပၢင်ႇၼၼ်ႉ ဢမ်ႇလႆႈႁၢႆၵႂႃႇတၢင်းလႂ်။ မၼ်းတေပဵၼ်ၾုၼ်ႇ PM 2.5 သေ ၶိုၼ်းမႃးႁဵတ်းႁၢႆႉပၢႆးယူႇလီႁဝ်းၶႃႈၶိုၼ်းၼႆၶႃႈဢေႃႈ။ လွင်ႈလူတ်းယွမ်းပၼ်ႁႃၸိူင်ႉၼႆၼႆႉဢမ်ႇယၢပ်ႇၶႃႈ။ ၼိုင်ႈဝႄႈဢမ်ႇၽဝ်ယုၵ်းယၵ်းမႂ်မႆႉ တူၼ်ႈယိူဝ်ႈတူၼ်ႈၶဝ်ႈၵၢပ်ႇၼႂ်းႁႆႈၼႂ်းသူၼ်ႁဝ်း ပိၼ်ႇမႃးၵွင်ဝႆႉၸွမ်းၵၼ်သေ ႁဵတ်းပဵၼ်ၾုၼ်ႇသၽႃႇဝ ဢမ်ႇၼၼ် ၸႅၵ်ႇၽႄယုၵ်းယၵ်းႁႂ်ႈမၼ်းပေႃးထုၵ်ႇမႅၼ်ႈ။ ဢိၵ်ႇပႃးတင်းႁူမ်ႈမိုဝ်းၵၼ်ၾၢင်ႉတူၺ်းၾႆးမႆႈပႃႇထိူၼ်ႇ။ ႁဝ်းၶႃႈထုၵ်ႇလီလႆႈၽုၵ်ႇတူၼ်ႈမႆႉၼမ်ၼမ် ၽိူမ်ႉပၼ်ပိုၼ်ႉတီႈသီၶဵဝ် ႁဵတ်းႁႂ်ႈၸၼ်ႉလူမ်းသႅၼ်သႂ်တႃႇႁဝ်းၵူႈၵေႃႉ လူၺ်ႈတၢင်းမုင်ႈမွင်းႁႂ်ႈလီသေ ထၢၼ်ထႃႇၼၵေႃႇၵပ်းသိုပ်ႇပိုၼ်ၽၢဝ်ႇတီႈသၢမ် กรมประชาสัมพันธ์။ ပီႈၼွင်ႉၶဝ်သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် สวท. ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတင်းမီးတၢင်းသိူဝ်း ထွမ်ႇၸႅင်ႈလႅင်းလီ ၵႂႃႇၵႆၼႂ်းပိုၼ်ႉတီႈၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ สวท. ၵဵင်းမႂ်ႇ မၢႆၾူၼ်း 053 276 068 လႄႈ 092 246 8579။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇႁဝ်းၶဝ်တင်းသဵင်ႈၶႃႈ။ ႁူပ်ႉထူပ်းၸွမ်းၵၼ်ၼႂ်းဝၼ်းဢႃးတိတ်ႉ ယူႇၸွမ်းၶၢဝ်ႇမူႇၶၢဝ်ႇၼူၼ်း ပိုင်ႈပွႆႇသဵင်ၸွမ်းၵၼ် ၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်လႄႈၵၢင်ၶမ်ႈတီႈၼႆႈ။ မိူဝ်ႈၼႆႉသမ်ႉပဵၼ်ဝၼ်းဢႃးတိတ်ႉၶႃႈၼေႃႈ။ ႁဝ်းၶႃႈၵေႃႈတေမီးပႃးတင်း တၢင်းႁူႉၼမ်တၢင်းႁၼ်ၵႂၢင်ႈ လႄႈပႃးတင်းထမ်ႇမတြႃး ဢဝ်မႃးၽၢၵ်ႇတွၼ်ႈယိုၼ်ႈၸူးထိုင်ပီႈၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇသေဢမ်ႇၵႃး ႁႂ်ႈလႆႈၵတ်းၸိုၼ်ႈယဵၼ်ၸႂ်ၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈယူႇ။ ၶႅၼ်းတေႃႈ ပႂ်ႉမုင်ႈမွင်းပၼ်ႁႅင်းယႂ်ႇၼမ်သေၵမ်းၶႃႈ။ လႆႈယိၼ်းၸူမ်းၵႂႃႇ ပဵၼ်ၽဵင်းၵႂၢမ်းၼႆၶႃႈ ဢဝ်မႃးၽၢၵ်ႇတွၼ်ႈ ၸူးထိုင် ပေႃႈမႄႈပီႈၼွင်ႉၶဝ် ၵျေႃႇမူၼ်ႈသိူဝ်းသႃႇၸႂ်ၵၼ် ၼႂ်းဝၼ်းၸိူင်ႉၼင်ႇၼႆၶႃႈ။ ပီႈၼွင်ႉႁဝ်းၶဝ်ၶႃႈလူးၼႆႉ တေႃႈၵႃႈယိင်းမူႇၶဝ်ၼၼ်ႉ လၢတ်ႈဝႆႉဝႃႈ တေမွၵ်ႇလၢတ်ႈထိုင် ၵဵဝ်ႇၵပ်းလွင်ႈပိုၼ်ႉႁူႉၼႆၶႃႈ ၵူႈလွင်ႈၵူႈဢၼ် ဢၼ်ႁၢင်ႈႁႅၼ်း မႃးၽၢၵ်ႇတွၼ်ႈ ၸူးထိုင် ပေႃႈမႄႈပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၼၼ်ႉၼႆၶႃႈ။ ၵေႃႈတေမီးလၢႆလွင်ႈၶႃႈ ၵဵဝ်ႇၵပ်းလွင်ႈ တၢင်းၵိၼ်တၢင်းယမ်ႉ ၵဵဝ်ႇၵပ်းလွင်ႈတၢင်း ဢၼ်ႁဝ်းၶႃႈ ၵိၼ်ပၼ်တၢင်းၵိၼ် ၼင်ႇႁိုဝ်မၼ်းပေႃးတေဢမ်ႇတုမ်ႉတိူဝ်ႉ ပၢႆးယူႇလီႁဝ်းၶႃႈၼၼ်ႉၼႆၶႃႈ။ ၵေႃႈၶႂ်ႈယွၼ်းၽၢၵ်ႇတွၼ်ႈ ၸူးထိုင် ပေႃႈမႄႈပီႈၼွင်ႉႁဝ်းၶဝ်ၶႃႈၼႃႇ။ မိူၼ်ၼင်ႇဝႃႈ တၢင်းၵိၼ် ဢၼ်ပဵၼ် ဢၼ်ယူႇၼႂ်းလိၼ် တေမီးသင်ၽွင်ႈၶႃႈ။ ၵေႃႈတေမီးၼမ်ၶႃႈၼေႃႈ။ မၼ်းၼိဝ်ႉ မၼ်းလႅင် ႁူဝ်ၽိူၵ်ႇ ၼမ်ၶႃႈ။ ႁူဝ်ၽိူၵ်ႇ မိူဝ်ႈၼႆႉ တေလၢတ်ႈၼႄလွင်ႈတၢင်း ၽွၼ်းလီ ၽွၼ်းႁၢႆႉ ႁူဝ်ၽိူၵ်ႇ ႁူဝ်ၽိူၵ်ႇၶႃႈ။ ၵမ်ႈၽွင်ႈ တေလွမ်ႁႃယႃႈ တႃႇယူတ်းယႃတၢင်းပဵၼ် ဢၼ်ၶိုၵ်ႉၶႅမ်ႉၵၼ်ယူႇ။ ၵူၺ်းၵႃႈ တၢင်းပဵၼ် ဢၼ်ႁဝ်းၵိၼ်ယူႇၵူႈဝၼ်း မိူၼ်ၼင်ႇ တၢင်းၵိၼ်လဵၼ်ႈ ဢမ်ႇၼၼ်ၵေႃႈ ၶဝ်ႈၽၵ်းၵူႈတႃႇၼၼ်ႉၵေႃႈ သင်ဝႃႈႁဝ်းသႂ်ႇၸႂ် လိူၵ်ႈၵိၼ်ပၼ်ၸိုင် မၼ်းၸၢင်ႈပဵၼ် ယႃႈႁႄႉၵင်ႈတၢင်းပဵၼ်ႁဝ်းၶႃႈယူႇၶႃႈ။ မိူၼ်ၼင်ႇႁူဝ်ၽိူၵ်ႇ ဢၼ်ပီႈၼွင်ႉတႆး ၵႆႉၽုၵ်ႇဝႆႉၸွမ်းတၢင်းၶၢင်ႈႁိူၼ်း တႃႇႁုင်ၵိၼ် ပဵၼ်ၽၵ်းၵပ်းၶဝ်ႈၼၼ်ႉ ၸၢင်ႈၸွႆႈႁဵတ်းႁႂ်ႈ လုပ်ႇတူဝ်ၶိင်းၵႅၼ်ႇၶႅင်လႄႈ ၶဵဝ်ႈၵႅၼ်ႇၶႅင်လီၼၼ်ႉၶႃႈယဝ်ႉ။ ယွၼ်ႉၼႂ်းႁူဝ်ၽိူၵ်ႇ မီးသၢၼ်ၶႅလ်ႇသီႇယမ်ႇသုင်၊ ၵူၺ်းၵႃႈ သင်ဝႃႈတေၵိၼ်ၸိုင် ထုၵ်ႇလီႁဵတ်းႁႂ်ႈမၼ်းသုၵ်းၵွၼ်ႇၵိၼ်ၶႃႈ။ ၶူဝ်ႈ ဢုပ်ႇ ႁုင် ႁဵတ်းႁိုဝ်ၵေႃႈလႆႈ တႃႇတေႁဵတ်းႁႂ်ႈထၢတ်ႈၼမ်ႉ ၵူတ်ႉဢွၵ်ႉသႃႇလိၵ်ႉၶဝ်ၼၼ်ႉၼႆၶႃႈ မၼ်းလူတ်းလူင်းမႃးၼႆၶႃႈ။ ႁူဝ်ၽိူၵ်ႇၼႆႉ လိူဝ်သေမီးသၢၼ်ၶႅလ်ႇသီႇယမ်ႇသုင်ယဝ်ႉ မၼ်းယင်းမီးထၢတ်ႈၼမ်ႉ ၵူတ်ႉဢွၵ်ႉသႃႇလိၵ်ႉပႃး ပေႃးဢမ်ႇႁုင်တူမ်ႈ ႁႂ်ႈမၼ်းသုၵ်းသေၵိၼ်ၸိုင် ထၢတ်ႈဢၼ်ၼႆႉ မၼ်းၸၢင်ႈၵေႃႇၸွမ်းၶႅလ်ႇသီႇယမ်ႇသေ ၵႂႃႇတိတ်းၸပ်းၸွမ်း ၶေႃႈတေႃႇလုပ်ႇလႄႈ ၸၢင်ႈပဵၼ်လုပ်ႇၵပ်း လုပ်ႇတေႃႇၶႅၼ်ၶႃၶိုၼ်းလႆႈ။ လိူဝ်သေၼၼ်ႉၵေႃႈ တေတိတ်းၵၼ်သေ ယဵၼ်းပဵၼ်ၵွၼ်ႈၵႂႃႇလႄႈ ၸၢင်ႈပဵၼ်ထိုင်ၵွၼ်ႈၼိူဝ်ႉ ၼႂ်းပွတ်ႇၼႂ်းတပ်း ထႅင်ႈလူးၵွၼ်ႇၼၼ်ႉယဝ်ႉၶႃႈ။ ၼႆၵေႃႈ ဢမ်ႇထုၵ်ႇလီလႆႈၵိၼ်ၼမ်ပူၼ်ႉတီႈၼမ်ၽႅဝ်ၼင်ႇၵဝ်ႇၶႃႈ။ ယွၼ်ႉၼၼ်လႄႈ ၵိၼ်သင်ၵေႃႈ သင်ၵိၼ်ထုၵ်ႇၸွမ်းပိူင်မၼ်း ၸၢင်ႈပဵၼ်ယႃႈႁႄႉၵင်ႈတၢင်းပဵၼ်၊ သင်ၵိၼ်ဢမ်ႇထုၵ်ႇၸွမ်းပိူင်မၼ်းၵေႃႈ ၸၢင်ႈႁဵတ်းႁႂ်ႈတၢင်းပဵၼ်ၼၼ်ႉ မၼ်းၸၢင်ႈပဵၼ်ယွၼ်ႉမၼ်းလႆႈမိူၼ်ၵၼ်ၼႆၶႃႈ။ ၵေႃႈဢဝ်မႃးၽၢၵ်ႇတွၼ်ႈၸူးထိုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။ ယဝ်ႉၵေႃႈ ပေႃႈမႄႈပီႈၼွင်ႉႁဝ်းၶဝ် ၸွင်ႇႁူႉၶႃႈဝႃႈ တၢင်းပဵၼ်ႁူဝ်ၸႂ် ဢၼ်ဝႃႈၼၼ်ႉၵေႃႈ မၢင်ၵေႃႉၼႆႉ ပဵၼ်တႄႉမီးတႄႉ တူၵ်းဢူၵ်းတူၵ်းၸႂ်ၵေႃႈ ၸၢင်ႈပဵၼ်လႆႈ မီးလႆႈမိူၼ်ၵၼ်ၶႃႈ။ ၵွပ်ႈၼၼ်လႄႈ ၼင်ႇႁိုဝ်ပေႃးတေလူတ်းယွမ်းလူင်းမႃးၼၼ်ႉၼႆၵေႃႈ ႁႂ်ႈဢွၼ်ၵၼ်ၾၢင်ႉ ႁႂ်ႈမီးၸႂ် ဝႆႉၸႂ်ၵတ်းၸႂ်ယဵၼ်ၼႆၶႃႈ။ ဝႆႉၸႂ်သမႃႇထိ ၸႂ်ၵတ်းၸႂ်ယဵၼ် ယႃႇပေဝူၼ်ႉၼမ်ၼႆၶႃႈ။ ဝူၼ်ႉၼမ်ၵေႃႈ သုၵ်ႉသၵ်ႉၸႂ်ၵူၺ်းၼၼ်ႉၶႃႈၼႃႇၼေႃႈ။ ၵေႃႈၶႂ်ႈယွၼ်းၽၢၵ်ႇတွၼ်ႈ တူၺ်းထိုင် ပေႃႈမႄႈပီႈၼွင်ႉႁဝ်းၶဝ် လွင်ႈတၢင်းပဵၼ်ၵူႈလွင်ႈလွင်ႈၼၼ်ႉ သင်ဝႃႈႁဝ်းၶႃႈ မေႃလူလွမ်တူၺ်းထိုင် ပၢႆးယူႇလီႁဝ်းၶႃႈ မေႃယူတ်းယႃၼႆၸိုင် မၼ်းၵေႃႈတေပဵၼ်ၽွၼ်းလီတႃႇတူဝ်ႁဝ်းၶႃႈ ၼင်ႇႁိုဝ်ပေႃးတေယူႇငၢႆႈလူမ်ၸႂ် ၼႂ်းတူင်ႇဝူင်းၵူၼ်းႁဝ်းၶႃႈ တင်းၼမ်တင်းလူင်တင်းလၢႆၼၼ်ႉယဝ်ႉၶႃႈ။ ယဝ်ႉၵေႃႈ တၢင်းၵိၼ်တၢင်းယမ်ႉၼႆႉၵေႃႈ လမ်ႇလွင်ႈတႄႉတႄႉဝႃႈဝႃႈ မိူၼ်ၵၼ်ၶႃႈၼႃႇ။ ႁဵတ်းသင်လႄႈဝႃႈလမ်ႇလွင်ႈၼႆၵေႃႈ မိူၼ်ၼင်ႇယိင်းမူႇၶဝ်ၼၼ်ႉ ၵႆႉၵႆႉလၢတ်ႈၵူႈဝၼ်းၼၼ်ႉယဝ်ႉၶႃႈ။ သင်ဝႃႈၵိၼ်ပဵၼ်ၵေႃႈတေလီ ဢမ်ႇၵိၼ်ပဵၼ်ၼႆၵေႃႈ မၼ်းတေၸၢင်ႈပဵၼ်ၽွၼ်းႁၢႆႉတႃႇတူဝ်ႁဝ်းၶႃႈထႅင်ႈၼၼ်ႉၵူၺ်းယဝ်ႉၶႃႈၼႃႇ။ ဢေႃႈၶႃႈ မႃးႁူပ်ႉမႃးထူပ်းၵၼ်ၸိူင်ႉၼင်ႇၼႆသေ ပီႈၼွင်ႉႁဝ်းၶဝ် မီးလွင်ႈတၢင်းၸိူင်ႉႁိုဝ်ၵေႃႈ ၶိုၼ်းမွၵ်ႇလၢတ်ႈၵပ်းသိုပ်ႇတွင်ႈတၵ်ႉၵၼ်ၶဝ်ႈမႃး မွၵ်ႇလၢတ်ႈထိုင်ၵၼ်လႆႈမိူၼ်ၵၼ်ၼႆၶႃႈ။ သိုပ်ႇထွမ်ႇၽဵင်းၵႂၢမ်းယဝ်ႉၵေႃႈ သိုပ်ႇငိၼ်းထွမ်ႇတူၺ်း တၢင်းႁူႉၼမ်တၢင်းႁၼ်ၵႂၢင်ႈ ဢၼ်ႁၢင်ႈႁႅၼ်းၽၢၵ်ႇတွၼ်ႈ ၸူးထိုင်ပေႃႈမႄႈပီႈၼွင်ႉႁဝ်းၶဝ် ၼႂ်းဝၼ်းမိူဝ်ႈၼႆႉ သိုပ်ႇငိၼ်းထွမ်ႇတူၺ်းၶႃႈ။ တၢမ်ႁႃသွင်ၵေႃႉ ႁၵ်ႉၵၼ်ၽႂ်ၵေႃႈႁူႉၸႂ် ၵူၺ်းၵႃႈၼွင်ႉႁႃဢိူၺ်း တႃႇယၢတ်ႇၼမ်ဢမ်ႇဢူမ်ၵၼ်မႃး ၵႂၢမ်းႁၵ်ႉၽႂ်လၢတ်ႈပူၼ်ႉသူပ်းၵေႃႈ ယႃႇႁူႉပဵၼ်ၽေးထိုင်ၸႂ် မၼ်းမိူၼ်ပႃႈသွင်တၢင်း ႁၼ်ၵၼ်ယူႇဝၼ်းၵေႃႈယႃႇ မၼ်းဢမ်ႇမီးတႃၶွႆႈၸူး တၢင်းၽၵ်းႁႃၵေႃႈၸိူင်ႉၼၼ်ယူႇ ၵူၼ်းထူပ်းၺႃးလွင်ႈယၢပ်ႇသုတ်းဢိူဝ်ႈ ၼႂ်းမိူင်းၶူင်းၵၢင်ၼႆႉ ဢၼ်ဢမ်ႇပဵၼ်လႆႈတီႈယၢၵ်ႈၸူး မိူင်းၵူၼ်းႁႃငၢႆႈႁၢႆလူၺ်ႈယူႇ ၸဝ်ႈယိင်းၼႂ်းတၢင်းသိုပ်ႇႁၢၼ်ၸိူင်းပီ တၢင်းႁၵ်ႉတႄႉၸၢင်ႈဝႆႉဢပုင်ႇၸိူင်းပီ ၸႂ်ၵူၺ်းယူႇ ၼွင်ႉဢိူၺ်း။ ၵၼ်ၼွင်ႉပၼ်ႁႃဢိူၺ်း သၢႆယၢတ်ႇၼမ်ဢမ်ႇႁူမ်ႈၵၼ်မႃး ၵႂၢမ်းႁၵ်ႉၶႂ်ႈလၢတ်ႈပုၼ်ႈသူပ်းၵေႃႈ ယႃႇၵူဝ်ပဵၼ်ၽေးထိုင်ၸႂ် မၼ်းမိူၼ်ၽႃႈသွင်တၢင်းလိၼ် ႁၼ်ၵၼ်ယူႇဝၼ်းၵေႃႈယႃႇ မၼ်းဢမ်ႇမီးတႃၶွႆႈသူ ၵၢၼ်ႁၵ်ႉႁႃၵေႃႈၸိူင်ႉၼၼ်ယူႇ ႁူဝ်ထူပ်းၺႃးလွင်ႈယၢပ်ႇသုတ်းဢိူၺ်း ၼႂ်းမိူင်းၶုၵ်းတၢင်းၼႆႉ ဢၼ်ဢမ်ႇပဵၼ်လႆႈတီႈယၢင်ႈၸူး မၼ်းၵူၼ်းႁႃၼႂ်းႁၢႆႉလူၺ်ႈယူႇ တူၺ်းၼႂ်းတၢင်းသိုၵ်းႁၢၼ်ၸိူင်ႉတီႈ တၢင်းႁၢင်ႈၸႅတ်ႈတၢင်းဝႆႉ မၼ်းဢမ်ႇမီးတႃၶွႆႈသူ ၼင်ႇႁၵ်ႉႁႃၵေႃႈၸိူင်ႉၼၼ်ယူႇ ႁူဝ်ထူပ်းၺႃးလွင်ႈယၢပ်ႇသုတ်းဢိူၺ်း ၼႂ်းမိူင်းၶုၵ်းတၢင်းၼႆႉ ဢၼ်ဢမ်ႇပဵၼ်လႆႈတီႈယၢင်ႈၸူး မၼ်းၵူၼ်းႁႃၼႂ်းႁၢႆႉလူၺ်ႈယူႇ ၸွႆႈၼႄတၢင်းသိုၵ်းႁၢၼ်ၸိူင်ႉတီႈ တၢင်းႁၵ်ႉၸႅတ်ႈတၢင်းဝႆႉ ဢပုမ်ႇၸိူင်ႉတီႈ ၸႂ်ၵူၺ်းဢေႃႈ ၼွင်ႉဢိူၺ်း ဢပုမ်ႇၸိူင်ႉတီႈ ၸႂ်ၵူၺ်းဢေႃႈ ၼွင်ႉဢိူၺ်း ဢပုမ်ႇၸိူင်ႉတီႈ။ Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. ဢတ်ႉတ သုစိမႃႇ လႃႇရပ မီးၵဝ်ႈတူဝ်။ ပဝတ်ႉထတ်းသၢင်တူၺ်းၵၼ်ၼႆႉ ဢတ်ႉတပဵၼ်ၸဝ်ႈ မႃႇၼၵေႃႈမီး လေႃးၽၵေႃႈလႆႈ မီးသၢမ်ၵေႃႉ။ ပေႃးဝႃႈၶဝ်သၢမ်ၵေႃႉၼႆႉ သၢမ်ၸုမ်းၼႆႉ ဢမ်ႇတၢႆ ဢမ်ႇလွတ်ႈလႆႈၼႃႇ။ ဢတ်ႉတၼႃႇမႃးဝႆႉ ၵဝ်ၼႆႉ မီးၵဝ်ဝႆႉ။ မိူင်းၵူၼ်းၼႆႉ မိူင်းၽီၽုၵ်ႇမီးယူႇ မီးၵဝ်ဝႆႉ။ ၵဝ်ပဵၼ်ၽလႃႇ ၵမ်ႇမတၼ်ႇႁႃႇ ၵမ်ႇမတၼ်ႇႁႃႇ ယူႇၸွမ်းဢႃႇယုင်ႇ ဢႃႇရူမ်ႇ ၵမ်ႇမႁႃႇပိူင် ပဵၼ်ၵမ်ႇမတၼ်ႇႁႃႇ။ ၵႃႇမ ၼိုင်ႈ ႁၢင်ႈ၊ သွင် သဵင်၊ သၢမ် ဢၢႆ၊ သီႇ ဢရသႃႇ လႅမ်ႈၽူႈ၊ ႁႃႈ ထိတိ ဢၼ်လီၵႂႃႇပႆၼႆႉ ၶၺႃးၼႆႉၼႆႉ ပႆၵေႃႈပႆၼႆႉ ဢၼ်လီၵႂႃႇၸွမ်းတၢင်းၸိူဝ်းၼႆႉ ဢူၼ်ယုမ်ႇယုမ်ႇၼႆႉ ၼင်ႈၵေႃႈၼင်ႈ ၵႂႃႇပွၵ်ႈ ဢူၼ်ယုမ်ႇယုမ်ႇ ၼႆၵေႃႈ ၽတ်ႉတပႃႇ ၽတ်ႉတပႃႇလူင် တႃပႆႁၼ်သင်ဢႃႈ တႃၶႂ်ႈႁၼ်ဢၼ်လီ ႁူၵေႃႈၶႂ်ႈပႆယိၼ်းၼၼ်ႉၵေႃႈ ၶူၼ်လင်ၵေႃႈ ၶႂ်ႈပႆသုတ်ႇၼူမ်ဢႃႇႁွမ်လီ ၸဝ်ႈဝႃႈ ၶႂ်ႈလႅမ်ႈလီဢၼ်လီ ၶႂ်ႈၵိၼ်ပၵ်းဝၢၼ်ၼႆႉ ၶဝ်ၼႆႉဝႃႈ ဢႃႇရူမ်ႇၵမ်ႇမ ဢႃႇရူမ်ႇၵမ်ႇမ ပဵၼ်ၶွင်ပႆ ၵမ်ႇမတၼ်ႇႁႃႇ ပဵၼ်ၶွင်ဢတ်ႉတ ထိတိမႃႇၼရၽ တပ်ႉၵႂႃႇလူၺ်ႈ မိူင်းၽီမိူင်းၵူၼ်းၼႆႉ ဢပႄႇသီႇပုင်ႇ မၼ်းပဵၼ်ၶွင်မၼ်း ဢၼ်ၼၼ်ႉ မၼ်းၼႆႉ တေၵဝ်ၼႆႉ ၵဝ်ၼႆႉ ဢတ်ႉတတိတ်ႉထိ ပဵၼ်ၼႃႈပိူၼ်ႈ ပဵၼ်မရၼ ၵဝ်ႁႂ်ႈပဵၼ်တၢႆၼႂ်းမိူင်းၵူၼ်းမိူင်းၽီ ဢပႄႇသီႇပုင်ႇၼႆႉ ရူႇပတၼ်ႇႁႃႇ ရူႇပတၼ်ႇႁႃႇ ပွင်ႇဝႃႈ ဢမ်ႇႁူႉၸၵ်းဢၼတ်ႉတ ဢမ်ႇႁူႉၸၵ်းတုၵ်ႉၶ ယၢင်ႈၼေႃႈ ယၢင်ႈၼေႃႈ ယၢင်ႈလီၵႂႃႇၸေႃးတၢင်းၸဵဝ်း ၵေႃႈယုမ်ႇယုမ်ႇဢႃႈ။ ဢၼ်ၼၼ်ႉပဵၼ်သင် ၽတ်ႉတပႃႇရူမ်ႇ တီႈၼႃႈ ဢူၼ်ႈၼႃႈ တႃႇတေႁႃတုၵ်ႉၶၼႆႉ မီး ပဵၼ်တုၵ်ႉၶ တုၵ်ႉၶဢၼ်ၼၼ်ႉ မႃးလႆႈဢၼ်လႂ်လႃႇ မႃးလႆႈရူႇပတၼ်ႇႁႃႇ ၼင်ႈပႆတုၵ်းၼွၼ်း ဢၼ်ၼၼ်ႉပဵၼ်တုၵ်ႉၶၸၸ်ႉၸႃႇမူတ်း။ ပေႃးဝႃႈမၼ်းႁၼ်တုၵ်ႉၶၸၸ်ႉၸႃႇပဵၼ်ၵဝ် ပဵၼ်ရူႇပတၼ်ႇႁႃႇ ၵဝ်ၼႆႉ သမ်ႉပဵၼ်ဢႃႈ တၢႆ ၵဝ်ၼႆႉတၢႆ ၵဝ်ၼႆႉပဵၼ်မရၼ မရၼပဵၼ်ၵဝ် တေပဵၼ်မၼ်း ၵႂႃႇမိူင်းသၢင်ၵေႃႈ ၵႂႃႇၺႃးမၼ်းယူႇ ၵမ်းၼႆႉ ဢဝ်ၵႃႈသႅင် ၵႃႈသႅင် ဢႃႇၵႃႇသၵႃႈသႅင် ဝိၺႃႇၼၵႃႈသႅင် ဢႃႇၵိၵႃႈသႅင် ၼေဝၵၸိၺ်ႇၺႃႇၼ ၵႃႈသႅင် ၵႃႈသႅင်ဢႃႈ တူၺ်းသင်လႃႇ တူၺ်းႁႂ်ႈမိူဝ်ႇရုပ်ႈ ပေႃးမီးႁႃႈ ပေႃးမီးၸဵင် ပေႃးမီးဢၢႆ ပေႃးမီးဢသၢၵ်ႈ ပေႃးမီးဢတိတ်ႉဢတႃႉၼႆႉ တၵ်းတေတုၵ်ႉၶၵၼ်ၸႂ်ယူႇ ဢိမ်ႇမိူဝ်ႈယဝ်ႉ။ ပေႃးဝႃႈဢမ်ႇမီးယဝ်ႉၼႆ တၢင်းတုၵ်ႉၶၼႆႉဢမ်ႇမီး၊ မီးၸႂ်ႁူႉ မီးၸႂ်ႁူႉလၢႆလၢႆၵူၺ်း။ သိၼ်ၺၢၼ်ႇၵေႃႈ မီးၵေႃႈဢမ်ႇၸႂ်ႈ မီးၵေႃႈဢမ်ႇၸႂ်ႈ၊ ႁဵတ်းၸႂ်ဢမ်ႇၸႂ်ႈ မၼ်းၸၢင်ႈတွင်းသင်ၼႃႇ။ ဝေႇတၼႃႇၼႃႇ ဝေႇတၼႃႇၵေႃႈ သမ်ႉမႅၼ်ႈၼၼ်ႉၵေႃႈ မီးၵေႃႈဢမ်ႇၸႂ်ႈ ဢမ်ႇမီးၵေႃႈဢမ်ႇၸႂ်ႈ၊ တႄႉဢမ်ႇမီးသမ်ႉမီးယူႇ၊ တႄႉမီးယူႇၼႆၵေႃႈ ဢမ်ႇၵႂႃႇၸႂ်ႈႁပ်ႉဢသင်၊ ပေႃးဢႃႇရူမ်ႇဢၼ်ၼၼ်ႉ ဢၼ်မႃးႁူၵ်းပိူင်ဢၼ်မီး မၼ်းၸၢင်ႈၵႂႃႇႁပ်ႉၼႆ ဝေႇတၼႃႇ မၼ်းၸၢင်ႈၵႂႃႇႁပ်ႉ၊ မီးၵေႃႈဢမ်ႇၸႂ်ႈ ဢမ်ႇမီးၵေႃႈဢမ်ႇၸႂ်ႈ၊ သမ်ႉပဵၼ်ၵဝ်ယူႇ ႁွင်ႉဝႃႈ ဢရူႇပၼႃႇ။ ပေႃးပဵၼ်ၵဝ် သမ်ႉမႃး ၵဝ်ၼႆႉ ၶုၼ်တၢႆဝႃႈပဵၼ်ၵဝ်လႄႈ သမ်ႉပဵၼ်မၼ်းၵူၺ်းၵေႃႈလႄႈ တၢႆၵေႃႈပဵၼ်မၼ်းၼႃႇ ဢတ်ႉတၼႃႇ။ ပေႃးဝႃႈဢတ်ႉတၼႃႇမီး ၽႂ်တေတၢႆ ပေႃးၵေႃႈမီး ႁႃႉ မႄႈၶၢဝ် ၽႂ်တေတၢႆ ၵဝ်မီးယဝ်ႉ ၵဝ်ဢၼ်တၢႆၼၼ်ႉ ဢဝ်တၢႆၵေႃႈပဵၼ်ၵဝ် ၵေႃႈမီးဢၼ်တၢႆၼၼ်ႉ တွၼ်ႈမီးၵဝ်ပဵၼ်သင်ဢႃႈ သုၺတ သုၺတ ပွင်ႇဝႃႈ ဢမ်ႇမီးၵဝ်ယဝ်ႉ ပဝ်ႇယူႇယဵၼ်ယူႇ သၼ်တိ ၵတ်းယဵၼ်ၼႃႇယဝ်ႉ ၼႃႇ။ ပေႃးၵူဝ်တၢႆၼႆ ႁႂ်ႈႁၼ်တၢင်းတၢႆ ဢၼ်ႁၼ်တၢင်းတၢႆပဵၼ်သင်ၼႆ ပဵၼ်ၽယႃႇၺၢၼ်ႇ ႁၼ်တုၵ်ႉၶၸႂ်ႈၸႂ်ႈ။ ဝၢႆးၽယႃႇၺၢၼ်ႇ ႁၼ်တုၵ်ႉၶၸႂ်ႈၸႂ်ႈယဝ်ႉ ဢီႈသင်ၵိူတ်ႇမႃးၼႆ ဢႃႇတိၼဝၺၢၼ်ႇ ဢေႃႈ တၢင်းတၢႆလႄႈ ဢမ်ႇလီ ၵဝ်မႃးၵိူတ်ႇပဵၼ်ၵူၼ်း ပဵၼ်ၽီပဵၼ်သၢင်ၼႆႉ မႃးလႆႈၶွင်တၢႆၼႆႉ ဢမ်ႇလီ ပဵၼ်ၶွင်ၽိတ်းလူင် တၢႆလႄႈ တၢႆပေႃးဢမ်ႇၵိူတ်ႇလႆႈယူႇ သမ်ႉဢမ်ႇလႆႈၵိူတ်ႇ ၵိူတ်ႇယဝ်ႉ ယႃႇပေတၢႆသမ်ႉတၢႆ ပၼ်ႇလူႇတီႈတၢႆ ၵိူတ်ႇတၢႆၵိူတ်ႇ ၶွင်ၽိတ်းလူင်လႄႈ ပွင်ႇဝႃႈ ဢတိၼဝၺၢၼ်ႇ ၶွင်ၽိတ်းလႆႈ တၢႆၵိူတ်ႇ တၢႆၵိူတ်ႇလႆႈ ၵဝ်တၢႆၵိူတ်ႇလႆႈ ၵဝ်ဢိမ်ႇႁၢဝ် ၵဝ်ၼႆႉ ဢဝ်တၢႆ ဢဝ်ၵိူတ်ႇ ဢဝ်ၵိူတ်ႇ ဢဝ်တၢႆ ၼႆႉပွင်ႇ ဢိမ်ႇမိူဝ်ႇၼမ်ၼႃႇယဝ်ႉ။ ပေႃးဢိမ်ႇမိူဝ်ႇမၼ်းၼႃႇ ၶႂ်ႈပူၼ်ႉၼႃႇ ၵဝ်တၢႆ ၵဝ်ၵိူတ်ႇလႆႈ ဢမ်ႇၶႂ်ႈလႆႈယဝ်ႉ ၼႃႇ ဢမ်ႇၶႂ်ႈလႆႈ ၶႂ်ႈပူၼ်ႉၼႃႇ ႁွင်ႉဝႃႈ မုၵ်ႉၸိတုၵမ်ႇမၺၢၼ်ႇ။ ပေႃးၶႂ်ႈပူၼ်ႉၼၼ်ႉ တေႁႃတၢင်းဢွၵ်ႇပူၼ်ႉမၼ်း ႁႃတၢင်းဢွၵ်ႇပူၼ်ႉၼၼ်ႉ ၼႂ်းဝိပသ်သၼႃႇဝႃႈ ပတိသင်ႇၶႃႇၺၢၼ်ႇ ဝူၼ်ႉႁူႉၼႆႉ ၼႂ်းမၢၵ်ႈဢင်ႇၵႃႇႁဝ်းဝႃႈ သမႃႇသင်ႇၵပ ဝူၼ်ႉႁူႉ ဝူၼ်ႉလႂ် ဝူၼ်ႉလႂ် ႁဝ်းဝူၼ်ႉဝႃႈ ဢၼ်တုၵ်ႉၶၶၢၼ်ၸႂ် တၢႆၵိူတ်ႇ တၢႆၵိူတ်ႇၼၼ်ႉ မၼ်းဢမ်ႇၸႂ်ႈၵဝ် ဢွၵ်ႇပႅတ်ႈၵဝ်ၵၼ်ၼႃႇ မၼ်းဢမ်ႇၸႂ်ႈၵဝ် ပဵၼ်ၽႂ်လႃႇ ပဵၼ်ဢၼတ်ႉတ ဢၼ်ဝႃႈၼၼ်ႉယဝ်ႉ။ ဢၼတ်ႉတပဵၼ်ဝႃႈ ဢမ်ႇမီးၵဝ် မီးမႂ်း မီးယိင်း မီးၸၢႆး ဢမ်ႇမီးၽီ မီးသၢင်။ ပေႃးဢမ်ႇမီးၵူၼ်း ၽႂ်တၢႆ၊ ၵူၼ်းဢမ်ႇမီးၽီ မီးသၢင် မီးမူႇ မီးမႃ မီးၽႂ်တၢႆ၊ ၽႂ်ဢမ်ႇမီးဢၼ်တၢႆၼႃႇ။ ဢၼတ်ႉတ မၼ်းပဵၼ်သင်ႇၶႃႇရူႇပႅၵ်ႉၶႃႇၺၢၼ်ႇ ပွင်ႇဝႃႈ ဢမ်ႇမီးၵဝ် မီးမႂ်း မီးယိင်း မီးၸၢႆး မီးၽီ မီးသၢင် မီးၵူၼ်း သင်ယဝ်ႉ။ ဢၼ်ၼႆႉႁၼ်ဢဝ် ႁၼ်တၢင်းပူၼ်ႉတၢႆဢဝ်ၼႃႇ။ ပေႃးပႆႇႁၼ်ဢၼ်ၼႆႉၸိုင် ယႃႇပေယွၼ်း ၶႂ်ႈပူၼ်ႉတၢႆၼႃႇ။ ပေႃးၶႂ်ႈပူၼ်ႉၼႆ ႁဵတ်းၸႅင်ႈပူၼ်ႉၼႃႇ ႁႃတၢင်းပူၼ်ႉ ႁႃတၢင်းပူၼ်ႉတၢႆ။ ဢၼ်တၢႆပဵၼ်သင် ပဵၼ်တုၵ်ႉၶ ၸဵပ်းမၼ်းမႃးပဵၼ်ဢၼ်တၢႆ ၸဵပ်းၸဵပ်းယူႇၼႆႉ ဢမ်ႇမီးၸီႇဝိတ်ႉၸႂ်ႁႂ်ႈတၢႆၼႃႇ။ တၢႆ တၢႆ ႁွင်ႉဝႃႈ မႃႇရၼႆႉ တၢႆ တၢႆဢွၵ်ႇမႃႇရၼႆႉ ၽြႃးပဵၼ်ၸဝ်ႈႁိုဝ်ၼႆႉ ၽြႃးပဵၼ်ၸဝ်ႈပဵၼ်ၵႂၢမ်းမၢၼ်ႈ ထႆးၶဝ်မႃးၽြႃး တႆးၶဝ်မႃးႁွင်ႉၽြႃး ၸွမ်းၶဝ် ၽြႃး ၽြႃး မၼုတ်ႉၵႃႈလႂ်မႃး ၸႃႇၸိုဝ်ႈဝႃႈ ဝရၼႆႉ ဝရၼႆႉ ပွင်ႇ ႁူႉလိူင်ႈလွၼ်ႉတွၼ်းၵႄႈ ႁၼ်လိူင်ႈလွၼ်ႉတွၼ်းၵႄႈ ယဝ်ႉတူဝ်ႈ ယဝ်ႉတူဝ်ႈၼႃႇ ဢၼ်ႁၼ်ၼၼ်ႉ ဢၼ်ႁူႉယဝ်ႉတူဝ်ႈ ႁၼ်သင်လႃႇ ႁၼ်တုၵ်ႉၶၵၢၼ်ၸႂ်ၼႆႉ ႁူႉသင်လႃႇ ႁူႉတုၵ်ႉၶၵၢၼ်ၸႂ် ဢမ်ႇၸႂ်ႈၵဝ် ယဝ်ႉတူဝ်ႈယဝ်ႉ ၼၼ်ႉၸိုဝ်ႈဝႃႈ ပုတ်ႉထ မၢၼ်ႈၶဝ်ဝႃႈ ၽြႃး တႆးမႃးၽြႃး ထႆးမႃးၽြႃး ၽြႃးႁႂ်ႈပွင်ႇဝႃႈသင်လႃႇ လုၵ်ႉလႂ်မႃး ဝရမႃးပဵၼ် ၽြႃးသမ်ႉပွင်ႇဝႃႈ ႁၼ်ႁူႉယဝ်ႉတူဝ်ႈလီငၢမ်းယဝ်ႉ ႁၼ်တၢင်းသင်ဢႃႇ ႁၼ်တုၵ်ႉၶ ႁူႉသင်ဢႃႇ ႁူႉၸၵ်းတုၵ်ႉၶ ဢမ်ႇၸႂ်ႈၵဝ် ဢမ်ႇမီးယဝ်ႉ ၵဝ်ဢမ်ႇမီးယဝ်ႉၼႃႇ။ ပေႃးၵဝ်ဢမ်ႇမီးယဝ်ႉ ၽႂ်တေတၢႆ ဢမ်ႇမီးၽႂ်တၢႆယဝ်ႉ ၼႃႇ။ ပုတ်ႉထၼႆႉ ဝႃႈၼႆ ပၼ်ႇၸမႃႇရေႇ ၸိၼႃႇတိတိ ၸိၼေႃး။ ၼႆႉၶွင်ပုၵ်ႉသႃႇ ႁၼ်ႁူႉၼႃႇ။ ပၼ်ႇၸ ႁႃႈပိူင် ၸဵင်ႇၸဵင်ႇလႄႈ မႃႇရေႇ မၢၼ်ႇၼႃႇ ၶုၼ်တႃၼၼ်ႉ ၸိၼႃႇတိ ဢွၵ်ႇတႄႉဢဝ် မီးဢဝ်ၼႃႇ။ ၼိုင်ႈ တေႇဝပုတ်ႉထမၢၼ်ႇ ပေႃးမႃးဢဝ်ပိၺ်ႇၺႃႇပႃႇ ၶုၼ်သူင် ပေႃးမၼ်းထဵင်ႁဵတ်းဝႆႉတီႈပၼ်ႇၼႃႇ မၼ်းလႅၼ်ၼႆႉ ၶုၼ်သူင်လူင်ပၢင်ႇ ယဝ်ႉဢွင်ႇၸၢင်ႈမိူင်းၽီ ၸၢင်ႈၵမ်ႇၼၢင်းၶဵဝ်မူၺ်ႉမၼ်း မၼ်းၸႂ်ႈလူင် မၼ်းမီးတီႈမၼ်း ဝႃႈၶုၼ်သူင်မႃးပၢင်ႇၶဝ်ၼႆႉပႃး မၼ်းၸႂ်ႈၼႃႇ။ ပေႃးဝႃႈၶုၼ်သူင်ပၢင်ႇၶဝ်ၼႆႉပႃးလႆႈ သင်ႁၼ်တေမႃးပၢင်ႇပၼ်ၶဝ်ၼႆႉပႃး ပၼ်ပၢင်ႇလႆႈ သင်ၸႂ်ႈသူင်ၵၼ်လူး ပေႃးမၼ်းၶီႈႁဵတ်းဝႆႉဢႃႈ လႅၼ်ၵူၼ်းငိူဝ်ႈၼႃႇ။ ဢႁမ်ႇ ပုရိသိတထမ်ႇမေႃး ယေႃးမိုဝ်း ယုၵ်ႉၶုႁူဝ်တႃ ပူႇၸႃႇၵွမ်ႈၵၢၼ်း ၶုပႆႇၸၽုၵ်ႇၸႃႉ ၶဝ်ႈသူႇၼိပ်ႉပၢၼ်ႇထိုင်လီ မိူဝ်ႈ 185 ပီ ၸဵမ်တၼ်းမၼ်း ႁူၵ်းမူၼ်း မိူင်းၵူၼ်းမၼ်းၼႃႇ ၵုၵ်ႉသိၼႃႇလူင် ယႃႉၵုင်ႇတၼ်းယဵင်း တေလဵင်ႉပဵင်းၶဝ်သေ လုင်းပၼ်ႇၼႄဢၢင်ႇၸၢင်ႈ ပဝ်ႇပႃးၶႅၼ်ႇႁဵဝ်ႈ ပႃးၼဵဝ်ႉဢၢႆႈဝၢမ်ႈ ၼင်ႇၵႂႃႇမႃးယွင်ႈ ၽူင်းၽူႈဢွင်ႇယွင်ႇ ႁိူၼ်းၽွင်ဢႃႇမုင်ႇ ႁူၵ်းၽုင် လၵ်းတပၢၼ်း ၶုၼ်ၽီလူင်ပၢင်ႇ ႁပ်ႉၸဝ်ႈဢၢင်ႇၸၢင်ႈမိူင်းၽီ ၸၢင်ႈသၼ်ယၢင်ႇသီႇဢွမ်မူၺ်း ၵူၺ်းၸူဝ်ႈႁူဝ်ၵႂၢမ်းၸမ်ႉ မီးၶမ်းပုၵ်ႉသေႃး ယိင်ႈယေႃးႁပ်ႉဢဝ်မွၵ်ႇငႃႇ လူင်မိူင်းၽီဢဝ်လႄႈ တဵၵ်းသမ်ႉၸႃႉတဝ်ႈ ၶဝ်ႈသူႇဢၼုပႃႇတိႁိတႃႇၼိပ်ႉပၢၼ်ႇ ဢၼၼ်ႇတႃႇ တွင်းပၢၼ်ႇ ပဵၼ်ၸႃႇလမႃး ၵဝ်ႇၵေႃႈဢမ်ႇလႆႈ ထိုင်တီႈမိူဝ်းလူမ်ၸိတ်ႉ ဢဝ်သင်ႇၵၢၼ်း ၸဝ်ႈမႃးႁူမ်ၸွမ်းၸႃႇၼႆႉ ႁိမ်းငဝ်းလမ်း မႆႉပဝ်ႇၽႃႇတိၼ်ၸဝ်ႈ ယၢမ်းမိူဝ်ႈၶမ်းပုၵ်ႉသေႃး ၸိၼေႃး ၶဝ်ႈၸူးၸဵင်ႇ မဵဝ်းဝဵင်းတၢႆၼၢဝ် ၽီလႄႈၵူၼ်း ၽွမ်ႉမိူၼ်ႁႂ်ႈၸွမ်းၸဝ်ႈ ၵၢၼ်ပဵၼ်ၼႆႉ ၵၢၼ်ပဵၼ် မိူဝ်ႈဝႃး တၵႃႇႁေႃ ဢီႈၵွၵ်ႈ ပႃႇမႃးပၢင်ႇ ပေႃးမၼ်းၼႆႉ ယူႇ 120 ပီၶႃႈၼႃႇ မၼ်းလႆႈၼႃႇ မီးတီႈပေႃးမၼ်းၼႃႇ ပၢင်ႇဢမ်ႇလႆႈ ပၢင်ႇႁႂ်ႈတၢႆၵေႃႈဢမ်ႇလႆႈ။ ဢၼ်ၼႆႉ ပေႃးၶုၼ်သူင်ပၢင်ႇမႃးပၢင်ႇၸဝ်ႈ ၶဝ်ႈၼိပ်ႉပၢၼ်ႇ မၼ်းဢမ်ႇၸႂ်ႈၼႃႇ။ ၶုၼ်သူင်ဢႃႈ မီးၵႃႈၼႆႉၼႃႇ မီးၵႃႈၼႆႉ ၶုၼ်သူင်ၼႆႉၼႃႇ ပၢင်ႇၸဝ်ႈၶဝ်ႈၼိပ်ႉပၢၼ်ႇၼႆႉ ပူၼ်ႉမႃးၼႂ်းသီႇဢသႅင်ႇသီႇ သီႇပုၼ်ႈ ၵိုတ်းပုၼ်ႈၼႆႉ သမ်ႉသႅၼ်ၵမ်ႇၽႃႇ ႁပ်ႉဢဝ်ၼိယတတႃႇတိ တၢမ်တီႈမုၵ်ႉသႃႇသတိ ပဵၼ်ၵႃႈလႃႈၼၼ်ႉ ဝႃႈႁိုဝ်ၼႆ မႂ်းႁဵတ်းသင် မႂ်းမႃးၼွၼ်းႁႂ်ႈႁဝ်း တႄႇၼိူဝ်လင်မႂ်းၼႆ မၼ်းမႃးႁိုဝ်ၼႆ ၵဝ်ၶႃႈၶႂ်ႈပဵၼ်ပုတ်ႉထ ၶႂ်ႈၼိပ်ႉပၢၼ်ႇၼႆ ၵဝ်ၶႃႈႁဵတ်းၶႃႈဢိူဝ်ႈ။ ၸေႇတၼႃႇႁမ်ႇ ၵမ်ႇမမ်ႇ ၵရေႃးတိ ၸေႇတၼႃႇ ဢႁမ်ႇ ၵဝ်ၶႃႈၼႆႉ ၸေႇတၼႃႇၼႆႉ ၶႂ်ႈပဵၼ်ပုတ်ႉထ ၶႂ်ႈၼိပ်ႉပၢၼ်ႇ ၸိူင်ႉၸဝ်ႈဢေႃႈ။ ၵရေႃးထ ၵဝ်ၶႃႈၼွၼ်းဢုပ်ႇဢုပ်ႇ ႁႂ်ႈၸဝ်ႈၶဝ်ပႆၵၼ်ၼႂ်းလင်ၵဝ်ၶႃႈၼႆႉ မၢၼ်ႈထမ်ႇမယွၼ်းပဵၼ်ဢႃႈ ပႃႇလိဢႃႈ မႄႈၵၢမ်ႇယွၼ်းၼႃႇ ၶႂ်ႈပဵၼ်ၼႆႉ ပုတ်ႉထသမ်ႉ ၸဝ်ႈပႃႇဝေႇလႃႇၼႆႉ ၸေႇတၼႃႇႁမ်ႇ ၵမ်ႇမမ်ႇ ဝတႃႇမိ ၽိၵ်ႉၶဝေႃး ၼႆႉ ၽိၵ်ႉၶဝေႃး ၼႆႉ လုၵ်ႈၸၢႆးလူင်ၵဝ် သုမေႇထႃႇဢူၺ်း ယသေႇဢူၺ်း ၼႆႉ ၸေႇတၼႃႇႁမ်ႇ ဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉ တူၺ်းၵႃႈမၼ်းသေလႄႈ ၵႃႇရေႃးထ ႁဵတ်းဢဝ်တႃႇၼႆႉ ႁဝ်းၵေႃႈ ပေႃးၶႂ်ႈၵႂႃႇၼိပ်ႉပၢၼ်ႇ ႁဝ်းတူၺ်းၵၢၼ်ဢၼ်ၵႂႃႇၼိပ်ႉပၢၼ်ႇသေႁဵတ်း ပေႃးၶႂ်ႈပဵၼ်သေႃးတႃႇပၢၼ်ႇ တူၺ်းၵၢၼ်ပဵၼ်သေႃးတႃႇပၢၼ်ႇႁဵတ်း၊ ပေႃးပဵၼ်သေႃးတႃႇပၢၼ်ႇ ၶႂ်ႈပဵၼ်ဢၼႃႇၵၢၼ်ႇ တူၺ်းၵၢၼ်ပဵၼ်ဢၼႃႇၵၢၼ်ႇႁဵတ်း၊ ပေႃးပဵၼ်ဢၼႃႇၵၢၼ်ႇယဝ်ႉ ၶႂ်ႈပဵၼ်ရႁတ်ႉတ တူၺ်းၵၢၼ်ရႁတ်ႉတၼႆႉႁဵတ်း၊ တၵ်းပဵၼ်ဢမ်ႇႁၢင်ႈၵႂႃႇၼႃႇ။ ပေႃးၶႂ်ႈပဵၼ်ၽီၵေႃႈ တူၺ်းၵၢၼ်ၽီႁဵတ်း၊ ၵၢၼ်တႃႇပဵၼ်ၽီပဵၼ်သင်ၼႃႇ သဵၼ်ႈသီႇလႁႃႈသဵၼ်ႈ ဢမ်ႇၽၵ်းဢမ်ႇလႅဝ်ဢိူဝ်ႈ။ Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. ၵူၼ်းမႂ်ႇ မႂ်ႇသေမႂ်ႇ ဢဝ်လိူတ်ႈလႅင်တႅမ်ႈသႂ်ႇလိၵ်ႈတႆးသေ ပဵၼ်သိုၵ်းပိုၼ်း 15 ထႅင်ႈ 4 ဝၼ်း ပိုၼ်းယႂ်ႇယႂ်ႇသေယႂ်ႇ ဢဝ်ၼမ်ႉတႃတူၵ်းသႂ်ႇလိၼ်မိူင်းသေ ၸွင်ႇသူငိၼ်း မိူဝ်ႈၶိုၼ်းၸႂ်ၽႂ်လူး ၸွင်ႇသူၸူမ်း ဢဝ်ပိုၼ်းလီတၢင်ႇၸွမ်ၸိၵ်းႁူဝ် လိူတ်ႈလႅင်းပေႃးလႆႈတုင်ၼိူဝ်မၢၵ်ႇႁိၼ်လူင် ပဵၼ်ဝႃႈမႂ်းၼႆ ၵူၼ်းမီးၼမ်ႉၵတ်ႉႁတ်းႁၢႆႉၼႃႇ ဢဝ်ၵၢင်ၸႂ်ၼင်ႇၵႃႈပဵၼ် ၽွင်ႈဢဝ်ၵူၼ်းတၢႆဢၼ် တူဝ်ပႆႇမဵၼ်ပႆႇၼဝ်ႈၼၼ်ႉ လုၵ်ႉမႃးၼႃႈၵွၼ်ႇ မႂ်းပေႃးမႅၼ်ႈလၢႆ လွင်ႈယႃႈၼႃႈႁိူၼ်းတၢႆ လုၵ်ႈမေးဢမ်ႇဝႃႈ ဢမ်ႇၵႃးယဝ်ႉ မႂ်းၶႅၼ်းထူၼ်ႈၼႅၼ်ႈ ၽႂ်ၵဝ်ၽႂ် ၶမ်သႂ်ၼႂ်းၶုၼ် လႅတ်ႇဢုၼ်ႇတီႈလႂ်ၵေႃႈ ၸႂ်မီးၼၼ်ႉ ၵူၺ်းၵႃႈဝႃႈ လီႁူဝ်လိုမ်းလိုမ်းသေ ပႂ်ႉထႃႈၵဝ်လႄႈ ဝၼ်းၼိုင်ႈမႃး။ မိူဝ်ႈ 4 ဝၼ်း 10 လိူၼ် 95 ပဵၼ်မွင်းၽၢႆၶိတ်ႉ လႆႈယိပ်းႁၼ်ၼႂ်းလိၵ်ႈ မီးၵႂၢမ်းသၢမ်ၶေႃႈ။ ၼိုင်ႈ ၶႂ်ႈၵိၼ်ငိုၼ်းလၢႆ ဢဝ်ၸဝ်ႈၼီႈတၢႆၼႆ တေႃႇမႅၼ်ႈၸရၢၼ်းၼီႈ။ သွင် လိူတ်ႈၼိုင်ႈယွတ်ႈၵေႃႈ ပဵၼ်ၼီႈပဵၼ်ၶွတ်ႇ ဢၼ်ဝႃႈၼၼ်ႉ မီးၼႂ်းပိုၼ်းယဝ်ႉ။ သၢမ် လုၵ်ႈမေးလၵ်ႉသွၼ်မႃး ၵႆႇၵူဝ်ၽူင် လၵ်ႉသွၼ်လုၵ်ႈမေးႁၢႆႉ ဢၼ်ဝႃႈၼႆႉ ဢဝ်ၵူၼ်းတၢႆသေ ၶိုၼ်းႁွင်ႉလုၵ်ႈမႃးလၢတ်ႈၵႂၢမ်း ဢဝ်ဝႃႈမႅၼ်ႈလၢႆးၼႆႉ ၵွပ်ႈသင် ပိုၼ်းယႂ်ႇယႂ်ႇသေယႂ်ႇ ဢဝ်ၼမ်ႉတႃတူၵ်းသႂ်ႇလိၼ်မိူင်းသေ ၸွင်ႇသူငိၼ်း မိူဝ်ႈၶိုၼ်းၸႂ်ၽႂ်လူး ၸွင်ႇသူၸူမ်း ဢဝ်ပိုၼ်းလီတၢင်ႇၸွမ်ၸိၵ်းႁူဝ် လိူတ်ႈလႅင်းပေႃးလႆႈတုင်ၼိူဝ်မၢၵ်ႇႁိၼ်လူင် ၼႆဝႃႈမႂ်းၼႆ ၵူၼ်းမီးၼမ်ႉၵတ်ႉႁတ်းႁၢႆႉၼႃႇ ဢဝ်ၵၢင်ၸႂ်ၼင်ႇၵႃႈပဵၼ် ၽွင်ႈဢဝ်ၵူၼ်းတၢႆဢၼ် တူဝ်ပႆႇမဵၼ်ပႆႇၼဝ်ႈၼၼ်ႉ လုၵ်ႈမႃးလၢတ်ႈၵႂၢမ်း မႂ်းပေႃးမႅၼ်ႈလၢႆး လွင်ႈယႃႈၼႃႈႁိူၼ်းတၢႆ လုၵ်ႈမေးဢမ်ႇဝႃႈ ဢမ်ႇၵႃးယဝ်ႉ မႂ်းၶႅၼ်းထူၼ်ႈၼႅၼ်ႈ ၽႂ်ၵဝ်ၽႂ် ၶမ်သႂ်ၼႂ်းၶုၼ် လႅတ်ႇဢုၼ်ႇတီႈလႂ်ၵေႃႈ ၸႂ်မီးၼၼ်ႉ ၵူၺ်းၵႃႈဝႃႈ လီႁူဝ်လိုမ်းလိုမ်းသေ ပႂ်ႉထႃႈၵဝ်လႄႈ ဝၼ်းၼိုင်ႈမႃး။ ႁဝ်းၶႃႈမႃးငိၼ်းထွမ်ႇတူၺ်း ယိူင်းဢၢၼ်းလႄႈၸူဝ်ႈပၢၼ်ၼႆၶႃႈ။ လွင်ႈပိုၼ်ႉႁူႉပၢႆးႁၼ် မႃးၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၶႃႈ။ ယိူင်းဢၢၼ်းလႄႈၸူဝ်ႈပၢၼ် ဢၼ်ဝႃႈၼႆႉၵေႃႈ ၵူၼ်းႁဝ်းၵူႈၵေႃႉ တေလႆႈႁၼ်ဝႆႉၼမ်ႉၼၵ်းလွင်ႈယႂ်ႇလိူဝ်သေ တၢင်ႇလွင်ႈတၢင်ႇပိူင်ယူႇၶႃႈ။ ၵူၼ်းၵေႃႉဢၼ်ဝႆႉၼမ်ႉၼၵ်းတၢင်းယိူင်းဢၢၼ်းၸဝ်ႈၵဝ်ႇၼၼ်ႉ ၼႂ်းၽဝၸူဝ်ႈၸၢတ်ႈပၢၼ်ၼႆႉၵေႃႈ တေလႆႈႁၼ်လွင်ႈၶိုၼ်ႈယႂ်ႇမူၼ်ႈသိူဝ်း၊ ၼႂ်းတွၼ်ႈတႃႇၽဝၸၢတ်ႈၼႃႈပၢၼ်လိုၼ်းၵေႃႈ တေလႆႈႁၼ်လွင်ႈၶိုၼ်ႈယႂ်ႇမူၼ်ႈသိူဝ်းယူႇၶႃႈ။ ၵူၼ်းၵေႃႉဢၼ်ဢမ်ႇဝႆႉၼမ်ႉၼၵ်းတၢင်းယိူင်းဢၢၼ်းၸဝ်ႈၵဝ်ႇၼၼ်ႉ ၼႂ်းၽဝၼႆႉၵေႃႈ ဢမ်ႇမီးတၢင်းၶိုၼ်ႈယႂ်ႇမူၼ်ႈသိူဝ်း၊ တွၼ်ႈတႃႇၽဝၸၢတ်ႈၼႃႈၵေႃႈ ဢမ်ႇမီးတၢင်းၶိုၼ်ႈယႂ်ႇမူၼ်ႈသိူဝ်းၶႃႈ။ ၵွပ်ႈပိူဝ်ႈၼင်ႇၼႆလႄႈ တၢင်းၽိတ်းဢၼ်ဢမ်ႇၸၢင်ႈဢွၼ်ႁဝ်းၶိုၼ်ႈယႂ်ႇမူၼ်ႈသိူဝ်းၸိူဝ်းၼၼ်ႉ မီးဝႆႉယူႇသွင်ပိူင်ယဝ်ႉၶႃႈ။ ဢၼ်ထီႉၼိုင်ႈ ယႃႈၽိၼ်ႇ ယႃႈမႃႉ ယႃႈလမ် ၶႃႈၶူး လဝ်ႈ ၸိူဝ်းၼႆႉၶႃႈ။ ၵူၼ်းၵေႃႉဢၼ်မိုတ်ႈမၵ်ႉယႃႈလႄႈလဝ်ႈသွင်ပိူင်ၼႆႉ ယိူင်းဢၢၼ်းၸဝ်ႈၵဝ်ႇၵေႃႈတေလူႉ ၽဝၸဝ်ႈၵဝ်ႇၵေႃႈတေလႅဝ်။ ၵွပ်ႈၼႆလႄႈ ၸင်ႇမီးပၼ်ႁႃၶေႃႈထၢမ်ဝႃႈ ၼိုင်ႈ ယွၼ်ႉသင်လႄႈလႆႈၸပ်းယိၼ်းယႃႈ၊ သွင် ယွၼ်ႉသင်လႄႈလႆႈၸပ်းယိၼ်းလဝ်ႈ ၼႆယူႇၶႃႈ။ ၵူၼ်းမိူင်းတႆးမိူင်းလွႆႁဝ်း ႁမ်ႉၼမ်ဢွၼ်ၵၼ်ၵိၼ်ယႃႈမႃႉ ယႃႈၽိၼ်ႇ ယႃႈလမ် ၶႃႈၶူး လဝ်ႈ ၵမ်ႈၽွင်ႈသမ်ႉဝႃႈ ၼမ်ႉႁိူဝ်ႇၶဝ်ႈ ဝႃႈၼႆသေလႄႈ ၸပ်းယိၼ်းယႃႈယိၼ်းလဝ်ႈ ၵိၼ်ယႃႈၵိၼ်လဝ်ႈၵႂႃႇႁမ်ႉၼမ်ၶႃႈ။ ယွၼ်ႉၼၼ်လႄႈ ၶေႃႈတွပ်ႇပၼ်ႁႃမၼ်းဝႃႈ ၼိုင်ႈ ပေႃးပဵၼ်ပွႆးပဵၼ်လၢမ်းမႃး ၵႆႉဢွၼ်ၵၼ်ႁႃသိုဝ်ႉယႃႈသေ ဢွၼ်ၵၼ်သူႇဢွၼ်ၵၼ်ၵိၼ် ဢၼ်ၼႆႉ ပေႃးႁိုင်မႃး ၵႆႉလႆႈၸပ်းယိၼ်းမၼ်းၵႂႃႇပိူင်ၼိုင်ႈၶႃႈ။ ဢၼ်ထီႉသွင် ၶၢၼ်တႃၼွၼ်းသေ သမ်ႉမီးၵၢၼ်တၢင်ႇလွင်ႈတၢင်ႇပိူင် တႃႇတေႁဵတ်းလႄႈ သမ်ႉလွမ်လႅမ်ႁႃသိုဝ်ႉယႃႈမႃးသေ သူႇဝႃႈ ၵိၼ်ဝႃႈၼႆၵေႃႈ ႁိုင်မႃး ၵႆႉလႆႈၸပ်းယိၼ်းမၼ်းၵႂႃႇပိူင်ၼိုင်ႈၶႃႈ။ ဢၼ်ထီႉသၢမ် ပီႈၼွင်ႉတႆးႁဝ်း ၵမ်ႈၽွင်ႈသမ်ႉဝႃႈ ပဵၼ်ယႃႈၵႆႉႁဵတ်းၵၢၼ်ဢမ်ႇမေႃႁိူဝ်ႉ ၸဵဝ်းယဝ်ႉတူဝ်ႈသေ ဢွၼ်ၵၼ်သူႇ ဢွၼ်ၵၼ်ၵိၼ်ၼႆၵေႃႈ ႁိုင်မႃး ၵႆႉလႆႈၸပ်းယိၼ်းမၼ်းၵေႃႈ ၵႂႃႇထႅင်ႈပိူင်ၼိုင်ႈမိူၼ်ၵၼ်ၶႃႈ။ ၶေႃႈထီႉသီႇ ၸွမ်းၵၼ်တင်းဢူၺ်းၵေႃႉသေ ဢွၼ်ၵၼ်လႄႇသူႇယႃႈၵိၼ်လဝ်ႈ မဝ်းယႃႈၼႆၶႃႈ။ ၼႆၵေႃႈ ႁိုင်မႃးၵေႃႈ ၸၢင်ႈလႆႈၸပ်းယိၼ်းမၼ်းၵႂႃႇထႅင်ႈပိူင်ၼိုင်ႈ။ ၶေႃႈထီႉႁႃႈ ၵျေႃႇလူၼ်ႉပူၼ်ႉလိူဝ်ၼႃႇဢႃးလႃး ၵိၼ်ဢမ်ႇလိူၵ်ႈမဵဝ်းမၼ်း ၵိၼ်ပႃးယႃႈမႃႉ ယႃႈၾိၼ်ႇ ယႃႈလမ် ယႃႈၶၢဝ် ၶႃႈၶူးၼႆၵေႃႈ ႁိုင်မႃးၵေႃႈ ၸၢင်ႈလႆႈၸပ်းယိၼ်းမၼ်းၵႂႃႇထႅင်ႈပိူင်ၼိုင်ႈၶႃႈ။ ၵူၼ်းႁဝ်းၵမ်ႈၼမ် ၵွပ်ႈပိူဝ်ႈဝႃႈ ႁႃႈပိူင်ႁႃႈမဵဝ်း ပႃႈၼိူဝ်ဢၼ်ႁဝ်းၶႃႈလၢတ်ႈမႃးၸိူဝ်းၼၼ်ႉ ၵႆႉလႆႈဢွၼ်ၵၼ်ၸပ်းယိၼ်း ယႃႈမႃႉ ယႃႈၾိၼ်ႇ ယႃႈလမ် ၶႃႈၶူးၸိူဝ်းၼႆႉ ၸႃႉၵႂႃႇသေ ၵႆႉပဵၼ်ၶီႈယႃႈႁႃလဵင်ႉတွင်ႉ ႁၢမ်ႈၼမ်ယူႇ။ ယႃႈၼႆႉ သင်ဝႃႈလႆႈမၵ်းမၼ်ႈယဝ်ႉပေႃးၼႆ တွၼ်ႈတႃႇတေတိုတ်းႁႂ်ႈလိုမ်းပႅတ်ႈမၼ်းၼႆႉ ယၢပ်ႇၼႃႇ။ ၵွပ်ႈၼႆလႄႈ ၸိူဝ်းသူၶဝ်ႁဝ်းႁႃးၵေႃႈ ယႃႇပေဢွၼ်ၵၼ်သူင်မိုတ်ႈမၼ်းလႃးလႃးၶႃႈ။ ၽူႈၵေႃႉဢၼ်မိုတ်ႈမၵ်းယႃႈမႃႉ ယႃႈၾိၼ်ႇ ယႃႈလမ် ၶႃႈၶူးၸိူဝ်းၼၼ်ႉၵေႃႈ ထၢင်ႇတေပီးသမ်ႉယွမ် ထၢင်ႇတေမီးသမ်ႉၽၢၼ် ၼႃႈၵၢၼ်ပၢႆးမၢၵ်ႈမီး ယုပ်ႈယွမ်းၵႂႃႇ ၶူဝ်းၶွင်ဢုၵ်ႉၸႃႇ လူႉလႅဝ်သုမ်းပႃး သင်ႇဢမ်ႇတေႃႇမႃး ၽူဝ်မေးၵၼ်ၵေႃႈ ၸၢင်ႈၽိတ်းၽႅၵ်ႇၵၼ် ပီႈၼွင်ႉၵၼ်ၵေႃႈ ၸၢင်ႈတႅၵ်ႇယၢႆႈၵၼ် ဢူၺ်းၵေႃႉဢူၺ်းသႄႈၵေႃႈ ဢေႇမႃး ပေႃးပဵၼ်ၼႆ ၽဝၸူဝ်ႈၸၢတ်ႈပၢၼ်ဢွၼ်ႇၸဝ်ႈၵဝ်ႇၵေႃႈ လူႉသုမ်းသေယဝ်ႉဢမ်ႇၵႃး တၢင်းယိူင်းဢၢၼ်းၸဝ်ႈၵဝ်ႇၵေႃႈ တေႁၢႆလၢႆပႅတ်ႈ ၸွမ်းလူမ်းလၢႆလၢႆပႅတ်ႈၵူၺ်းယဝ်ႉၶႃႈ။ တၢင်းလီၵုသူဝ်ႇ တႃႇၽဝၸၢတ်ႈၼႃႈၼၼ်ႉၵေႃႈ ၸဝ်ႈၵဝ်ႇတေဢမ်ႇဝူၼ်ႉၶွပ်ႈ တႃႇတေႁဵတ်း တႃႇတေပွင်သင် ၵုင်ႇဝူၼ်ႉၶွပ်ႈ တႃႇတေလႆႈၵိၼ်ယႃႈ ၵျေႃႇၸွမ်းယႃႈမႃႉ ယႃႈၽိၼ်ႇ ယႃႈလမ် ၶႃႈၶူးၶဝ်ၸိူဝ်းၼႆႉၵူၺ်း။ ပေႃးၸိူင်ႉၼၼ် တေလႆႈဝႃႈ တွၼ်ႈတႃႇၽဝၸူဝ်ႈၸၢတ်ႈပၢၼ်ၼႆႉၵေႃႈ ဢမ်ႇမီးတၢင်းၶိုၼ်ႈယႂ်ႇမူၼ်ႈသိူဝ်း၊ တွၼ်ႈတႃႇၽဝၸၢတ်ႈတၢင်းၼႃႈၵေႃႈ ဢမ်ႇမီးတၢင်းၶိုၼ်ႈယႂ်ႇမူၼ်ႈသိူဝ်းလႆႈၶႃႈ။ ယွၼ်ႉၼၼ်လႄႈ ပီႈၼွင်ႉတႆးႁဝ်းၶဝ် ၸိူဝ်းၸပ်းယိၼ်း ယႃႈၽိၼ်ႇယႃႈမႃႉ ၵူႈလွင်ႈၵူႈဢၼ်ၸိူဝ်းၼၼ်ႉ ဢွၼ်ၵၼ်လၢႆႈပၼ် လွင်ႈမူၼ်ႉမႄးတူဝ်ၸႂ်ၽႂ်မၼ်းသေ လိုမ်းပႅတ်ႈတိုတ်းပႅတ်ႈၶဝ်သေၵမ်း။ ၸိူဝ်းဢၼ်ဢမ်ႇၵိၼ်ယႃႈမႃႉ ယႃႈၽိၼ်ႇယႃႈလမ် ၶႃႈၶူးၸိူဝ်းၼၼ်ႉၼႆၵေႃႈ ၼင်ႇႁိုဝ်တေဢမ်ႇလႆႈၵိၼ်မႅၼ်ႈၸပ်းမႅၼ်ႈမၼ်းၼၼ်ႉ လူဝ်ႇလႆႈမီးဝႆႉ ဝီႇရိယ သတိ တၢင်းၶတ်းၸႂ်ႁႄႉၵင်ႈ တွၼ်ႈတႃႇၽဝၸၢတ်ႈပၢၼ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းယူႇယဝ်ႉၶႃႈ။ မိူဝ်ႈဢွၼ်တၢင်းသေၼႆႉၵေႃႈ ဢမ်ႇမီးယႃႈမႃႉ ယႃႈၽိၼ်ႇ ယႃႈလမ် ၶႃႈၶူးသေ လႄႇပွႆးလႄႇလၢမ်း ႁဵတ်းသၢင်ႈၵၢၼ်ႁႆႈ ၵၢၼ်သူၼ်ၵၢၼ်ၼႃးလႆႈယူႇ ဢမ်ႇၸႂ်ႈၶႃႈႁိုဝ်။ ထိုင်ပၢၼ်သူၶဝ်ႁဝ်းႁႃး ယၢမ်းလဵဝ်မႃးၼႆႉၵေႃႈ ယႃႇပေႁႂ်ႈပႃးယႃႈၽိၼ်ႇ ယႃႈမႃႉ ယႃႈလမ်ၸိူဝ်းၼႆႉသေ ႁဵတ်းသၢင်ႈၵၢၼ်သူၼ်ႁႆႈသူၼ်ၼႃး ငၢႆႈလူမ်ၸႂ် သိုဝ်ႈၽႂ်သိုဝ်ႈမၼ်းသေၵမ်းၼႆၶႃႈ။ သမ်ႉထႅင်ႈ ပေႃးတေမႃးပိၼ်ႇသၢႆႇ ဝၢႆႇတူၺ်းလဝ်ႈ ဢၼ်ဝႃႈၼႆႉၵေႃႈ သမ်ႉမီးပၼ်ႁႃထႅင်ႈၶႃႈ။ ၵူၼ်းမိူင်းလွႆမိူင်းတႆးႁဝ်း ႁမ်ႉၼမ် သင်ဝႃႈမီးလွင်ႈယၢပ်ႇၽိုတ်ႇ ဝူၼ်ႉဢမ်ႇဢွၵ်ႇ ၼႃႈႁိူၼ်းၼႃႈယေး မီးလွင်ႈသုၵ်ႉယုင်ႈ သုၵ်ႉသၵ်ႉ ဢူၼ်ဢၢၼ်ႇမေႃးမႄးၵၼ်ၼႆၸိုင် ၸႂ်သုၵ်ႉၸႂ်သၵ်ႉ ၽိတ်းၵၼ်တင်းမႄႈႁိူၼ်းႁေ ၽိတ်းၵၼ်သေတႃႉၵေႃႈ ဢမ်ႇၼၼ် သုမ်းသေၵေႃႉၵေႃႉ ပေႉမႃးသေၵေႃႉၵေႃႉ ၸိူဝ်းၼႆႉၵေႃႈ ၵႆႉလႆႈႁႃၵိၼ်လဝ်ႈယူႇယဝ်ႉၶႃႈ။ ၵူၺ်းၵႃႈ ၸိူဝ်းၼႆႉ ၸွင်ႇသမ်ႉလီၵိၼ်လဝ်ႈယူႇႁႃႉ။ ၽဵင်ႇဢဝ်ၽူႈႁဝ်းၶႃႈလၢတ်ႈဝႃႈတႄႉၼႆ ဢမ်ႇလီၵိၼ်လဝ်ႈၶႃႈ။ ၽွင်းမိူဝ်ႈၸဝ်ႈၵဝ်ႇမီးလွင်ႈယၢပ်ႇၽိုတ်ႇ ဝူၼ်ႉဢမ်ႇဢွၵ်ႇ ၼႃႈႁိူၼ်းၼႃႈယေး မီးလွင်ႈသုၵ်ႉသၵ်ႉ ဢူၼ်ဢၢၼ်ႇယုင်ႈယၢင်ႈ မေႃးမႄး ၽိတ်းၵၼ်ထဵင်ၵၼ်တင်းမႄႈၸဝ်ႈႁိူၼ်း ၸႂ်သုၵ်ႉသၵ်ႉၸႂ်လမ်သေၵေႃႉၵေႃႉ သုမ်းသေၵေႃႉမႃးၸိူဝ်းၼၼ်ႉ ၸဝ်ႈၵဝ်ႇယႃႇပေၵိၼ်လဝ်ႈမဝ်းယူႇဝၼ်းဝၼ်းၶိုၼ်းၶိုၼ်းယူႇၶႃႈလႄႈ။ ၽိူဝ်ႇၸဝ်ႈၵဝ်ႇတေမဝ်းယူႇဝၼ်းဝၼ်းၶိုၼ်းၶိုၼ်းၼၼ်ႉ တႃႇၸဝ်ႈၵဝ်ႇဝူၼ်ႉႁႃလွၵ်းလၢႆး တႃႇတေၵႄႈလိတ်ႈပၼ်ႁႃၸဝ်ႈၵဝ်ႇၼၼ်ႉ ဢမ်ႇၼၼ်သေၵေႃႈ ၸဝ်ႈၵဝ်ႇၵႂႃႇႁႃၵေႃႉဢၼ်မီးတၢင်းႁူႉယႂ်ႇတၢင်းႁၼ်ၵႂၢင်ႈၼမ်သေၸဝ်ႈၵဝ်ႇ ယွၼ်းတၢင်းၸွႆႈထႅမ်ၶဝ်ၼၼ်ႉ။ လဝ်ႈဢၼ်ဝႃႈၼႆႉ ပေႃးၵိၼ်မဝ်းယဝ်ႉ သမ်ႉမေႃၵဝ်း မေႃပေႃႉမဝ် ၽိတ်းႁူဝ်ၽႅၵ်ႇၵၼ် ႁဵတ်းၵႃႈပွင်ႇၵႃႈပဵၼ် ဢမ်ႇႁူႉဢမ်ႇၽိတ်း ဢၼ်ထုၵ်ႇဢၼ်မႅၼ်ႈၸိူဝ်းၼၼ်ႉသေ သမ်ႉၵႆႉလႆႈပဵၼ်တၢင်းပဵၼ်ရေႃးၵႃႇ ဢူၵ်းၸဵပ်းသႆႈၵႆႈ ဢႆဢွၵ်ႇလိူတ်ႈ မၢၵ်ႇႁူဝ်ၸႂ်သၼ်ႇ တိၼ်မိုဝ်းသၼ်ႇ ဝူၼ်ႉသင်ၵေႃႈဢမ်ႇပေႃးလႆႈသင် သမ်ႉၽိတ်းသိၼ်မၢႆႁႃႈလူးၵွၼ်ႇ ယင်းတေပဵၼ်ပႃးတင်းတပ်းၶႅင်ထႅင်ႈလူးၵွၼ်ႇၶႃႈ။ ၽြႃးပဵၼ်ၸဝ်ႈႁဝ်းၶဝ်ႁေႃးဝႆႉဝႃႈ ၽူႈၵေႃႉဢၼ်ၽိတ်းသိၼ်မၢႆႁႃႈၼၼ်ႉ တေလႆႈၶၢမ်ႇတူၵ်းထိုင်ငရၢႆးသေ တႃႇတေပဵၼ်ၵူၼ်းမႃးၶိုၼ်းၼၼ်ႉၵေႃႈ ဢမ်ႇႁၼ်တၢင်းမၼ်းလႆႈငၢႆႈငၢႆႈၶႃႈ။ သင်ဝႃႈပဵၼ်ၵူၼ်းမႃးၵေႃႈ ၸၢင်ႈလႆႈပဵၼ်ၵူၼ်းဢမ်ႇလၵ်းလီ ၵူၼ်းငိူဝ်ႈ ၵူၼ်းယွင်ႇ ၵူၼ်းမႃႈ ၵူၼ်းသူပ်းမဵၼ် ဢၢႆတူဝ်ဢၢႆၶိင်းမဵၼ် ၵူၼ်းၶဵဝ်ႈဢမ်ႇၽဵင်ႇပဵင်းၵၼ် ၸိူဝ်းၼႆႉယူႇၶႃႈ။ ၽူႈၵေႃႉဢၼ်မၵ်ႉလဝ်ႈၵိၼ်လဝ်ႈယူႇၼၼ်ႉ တႃႇၽဝၸူဝ်ႈၸၢတ်ႈပၢၼ်ၼႆႉၵေႃႈ လႆႈၶၢမ်ႇရေႃးၵႃႇ ၼိၵ်ႈၸၢၵ်ႈတဵၵ်းငႅၼ်း၊ တႃႇၽဝၸၢတ်ႈၼႃႈပၢၼ်လိုၼ်းၵေႃႈ တေလႆႈၶၢမ်ႇ ဢၵုသူဝ်ႇတဵၵ်းငႅၼ်းယူႇၶႃႈ။ ပေႃးၼႆၸိုင် တွၼ်ႈတႃႇၸၢတ်ႈၼႆႉၸၢတ်ႈၼႃႈၵေႃႈ ဢမ်ႇမီးတၢင်းၶိုၼ်ႈယႂ်ႇမူၼ်ႈသိူဝ်း၊ တၢင်းယိူင်းဢၢၼ်းၸဝ်ႈၵဝ်ႇၵေႃႈ ဢမ်ႇတဵမ်ထူၼ်ႈလႆႈ။ ၵွပ်ႈၼၼ် ၸိူဝ်းသူႁဝ်းႁႃး ပီႈၼွင်ႉတင်းမူတ်းတင်းသဵင်ႈ ၼင်ႇႁိုဝ်တၢင်းယိူင်းဢၢၼ်းၽႂ်ၽႂ်မၼ်းမၼ်း ပေႃးတေတဵမ်ထူၼ်ႈလႆႈသေ မီးလွင်ႈႁၢင်ႈလီၵိုၵ်းပိုၼ်း သိုဝ်ႈၽႂ်သိုဝ်ႈမၼ်းၼၼ်ႉၼႆၵေႃႈ လူဝ်ႇဢွၼ်ၵၼ်ဝႄႈပႅတ်ႈလွင်ႈယႃႈမဝ်းၵမ် လွင်ႈလဝ်ႈၸိူဝ်းၼႆႉ။ သင်ၸဝ်ႈၵဝ်ႇဝႄႈပႅတ်ႈလွင်ႈယႃႈမဝ်းၵမ် လွင်ႈလဝ်ႈၼႆႉယဝ်ႉၼႆၸိုင် ၸဝ်ႈၵဝ်ႇသမ်ႉမီးယိူင်းဢၢၼ်းသင်ၵေႃႈ ၸဝ်ႈၵဝ်ႇၶတ်းၸႂ်ႁဵတ်းသၢင်ႈၵႂႃႇ။ တွၼ်ႈတႃႇၸူဝ်ႈၸၢတ်ႈပၢၼ်ၸဝ်ႈၵဝ်ႇတေၶိုၼ်ႈယႂ်ႇမူၼ်ႈသိူဝ်းၼၼ်ႉ ၵူၺ်းၵႃႈၸဝ်ႈၵဝ်ႇယႃႇပေလိုမ်းႁဵတ်းၵၢၼ်တၢင်းလီၵုသူဝ်ႇ ၸၢတ်ႈၼႆႉလႄႈ ဢိၵ်ႇၸၢတ်ႈၼႃႈ။ သင်ၸဝ်ႈၵဝ်ႇႁဵတ်းၵၢၼ်တၢင်းလီၵုသူဝ်ႇၼမ်ၼမ်သေ သမ်ႉမီးဝႆႉသိၼ်ႁႃႈမၼ်ႈမၼ်ႈၶိုင်ၶိုင် မဵတ်ႉတႃႇတူၺ်းထိုင်ၵူႈၵေႃႉၵူႈၵူၼ်းတင်းသဵင်ႈသေ ၸဝ်ႈၵဝ်ႇၵေႃႈတေမီးဝႆႉ ပိုၼ်းႁၢင်ႈလီ ပိၵ်ႉသမ်ႉတူဝ်တၢႆၵႂႃႇၵေႃႈ ၸိုဝ်ႈၼႆႉတေဢမ်ႇႁူင်ႈဢမ်ႇႁၢႆၵႂႃႇ ယုမ်ႇယမ်ဝႃႈၸိူင်ႉၼင်ႇၼႆၼႆၶႃႈ။ မႃးၽၢၵ်ႇတွၼ်ႈၸူးထိုင်ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ တေလႆႈၽၢတ်ႇယၢၼ်ၵၼ်ယဝ်ႉၶႃႈၼႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈ AM 1476 ၵီႇလူဝ်ႇႁၢတ်ႉ ၸွမ်းၶႃႈ ၽူႈပိုၼ်ၽၢဝ်ႇလႄႈ ၽူႈၸတ်းလၢႆးၵၢၼ် ယိင်းမေႃၶၢဝ်ၼူၼ်းၶႃႈ။ ယွၼ်းသူးပၼ် ပူႇမွၼ်ႇၶိင်းၼၢႆး လုင်းပႃႈၼႃႉဢႃ ပီႈပီႈၼွင်ႉၼွင်ႉၶဝ်တင်းသဵင်ႈ တီႈၸမ်တီႈၵႆ ယူႇလီၵိၼ်ဝၢၼ် ဢႃႇယုယၢဝ်းယိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်း။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။ รับฟังข่าวต้นชั่วโมง 11 นาฬิกา